ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်းၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်းႁၢင်ႈထုၵ်ႇထၢတ်ႈ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉယႃႇ သမ်ႉမီးလွင်ႈတၢင်းတုၵ်ႉ တၢင်းသုၵ်ႉၶၢမ်ႇယၢၵ်ႈ ၼၢင်းပႂ်ႉတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼၼ်ႉၼႃႇ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၵိဝ်ႇ ႁွတ်ႈႁူမၢၵ်ႇၵႅဝ်ႈ လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၶူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်း ယူႇလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိင်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႇဢွၼ်ႇ ၶမ်းလဵၵ်းသႅင်ၼၢင်း။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုင်ႈငိုၼ်းဢွၼ်ႇ သေသိုဝ်ႉသုၵ်ႈပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ ၸႂ်ႈယဝ်ႉ ၵမ်းၼႆႉသမ်ႉထိုင်မႃး ၼၢင်းယိင်းတႆးႁဝ်းၶဝ်တင်းသဵင်ႈၼႆႉ ၸွမ်းၼင်ႇယၢမ်းလဵဝ်ၼႆႉ မီးၶေႃႈသင်ႇတွၼ်ႈဢွၼ်ထိုင်ပၼ်ၼႆ ပႂ်ႉထွမ်ႇပႂ်ႉငိၼ်းသေၵမ်းတီႈၶႃႈ။ ထွမ်ႇၵွၼ်ႇၼႃႇ ၸိူဝ်းဢၼ်ၶဝ်ပဵၼ်ယိင်းႁၢႆး ယိင်းၸၢႆး ၵပ်းပေႃႈမႂ်ႇ ၸိုင်ပေၶိုတ်း ၵပ်းၶိုတ်းပၢၼ်ၼေႃႈ။ ဢၼ်ၶႅပ်းတၢင်းမိူဝ်ႈၽွင်း လႆႈမိူဝ်းၶိုၼ်ႈၵျွင်းလႄႈလွင်ႈ မွၵ်ႇဝႃႈပၢၼ်ၼႆဝႃႈပၢၼ်။ တူၺ်းလူမၢင်ၵေႃႉ ၼုင်ႈတၢင်းသိူဝ်ႈပိတ်း ၼႃႈႁိတ်ႉၼူမ်းတုမ်ႇ ၶမ်ႈၽွင်ႈပွႆႇသေ ၶႃႈၼုမ်ႇသိၼ်ၽၢၵ်ႇ ပေမႃးထူးလၢၵ်ႇ ယဵပ်ႉပႆႇယဝ်ႉၵေႃႈၼုင်ႈ ၽႂ်ၵေႃႈလေႃမုင်ႈတူၺ်း ဢၵႃႇတႃသိၼ်လွၵ်ႇသၼ်ႇ။ မႃးၼႃးပေႉမႃးမႅၼ်ႈ ၸွမ်းၶႅၵ်ႇၵိင်ႇၵေႃႈ ဢေႃႈ ၵႃႈပေႃႈမႂ်ႇ။ ၽႂ်ၽူႈလႂ်ၵေႃႈ တူၺ်းသႂ်ႇ ၽွင်းၼွင်ႉလူင်လၢင်လူင်လိၼ် ၽွင်းၼွင်ႉလူင်လၢင်လူင်လိၼ်ၼၼ်ႉၼႄႇၼေႃႈ။ တူၺ်းလူၶမ်းၽွင်ႈ တူၺ်းလူၶမ်းၽွင်ႈ ပေႃႈမႄႈတုၵ်ႉၶလိူဝ်ၶိၼ် လႆႈႁႃၵိၼ်ၸၢင်ႈၶုတ်းလိၼ်လူင်းၼႃး ၶၢဝ်ထႃးယိင်းလဝ်ႈ တုၵ်းယွၼ်းငိုၼ်းႁဝ်း ပေႃႈလေႃႈမႄႈဢမ်ႇမႅင်ႇ ဢဝ်ၼႃႈငေႃးယိူင်ႈမႅင်ႁႅၼ်ႇ တိၼ်တိုပ်ႉႁဵတ်းၶႅၼ်ႇ။ ပဵၼ်ၵွပ်ႈသႅင်လဵၵ်ႉလဝ်ႈ ပေႃႈလေႃႈမႄႈႁဝ်းၵေႃႈ ပေႃးလႆႈမဝ် ယွင်ႈၶီႈၼုင်ႈၼႄၶီႈၼုင်ႈ။ မၢင်ပွၵ်ႈ ပေႃႈမႄႈၵႂႃႇႁႃမႆႉပႆတေႃႇ ႁႃၼေႃႇႁႃမွၵ်ႇႁႃမၢၵ်ႇ ၵျၢမ်ႇၶၢႆၵေႃႈဢမ်ႇလႆႈ လုၵ်ႈယူႇထႃႈတၢင်း ၵႃႈႁိူၼ်းၵႃႈယေး သမ်ႉပေႃးမႆႈ ဢမ်ႇလႆႈတၢင်းပႅၵ်ႉသၢၼ်ၸၢႆႇ သဵင်ပွင်ဢုမ်ဢုမ်။ ၸုမ်ႈၵႃႈပၢၼ်ဝၢၼ်ႈမိူင်း တီႈလဵဝ်ၼႆႉ မၼ်းၸၢင်ႈပေႃးမႂ်ႇ ၸိူဝ်းလုၵ်ႈလၢင်းၵေႃႈ ၸႂ်ယႂ်ႇငိုၼ်း ပေႃႈလေႃႈမႄႈတင်းသွင်တႄႉၼႄႇၼေႃႈ။ မၢင်ၵေႃႉသမ်ႉ ႁဵတ်းမႃးၵႅတ်းသေ ၶူၼ်ႁူဝ်ပဵင်းၶေႃး ႁဵတ်းသမ်ႉမႃးငေႃႉၸွမ်းတိၼ် မိူၼ်ယိူင်ႈႁုင်ႉထဝ်ႈ တေမိၼ်လူင်းၶၢႆ ယိင်းၸၢႆးၵႃႈပေႃႈမႂ်ႇ ဢိူဝ်ႈၼေႃႈ ၸိုင်ပေႉၶိုတ်း ၵၢပ်ႈၶိုတ်းပၢၼ်လႂ်။ တူၺ်းထႅင်ႈသွင်ပွင် မိူဝ်းသမ်ႉတိုဝ်းထႅင်ႈ ဝႅၼ်တူႈၶမ်းတူႈ ဢၼ်လႃႈသူၼၢင်းယိုၼ်းဝၢင်း မႅင်ႇသႅင်ၼွင်ႉပီႈၼၢင်း ဢမ်ႇၵူဝ်မိူဝ်ႈမၼ်းႁူင်သဵၼ်ႈတူၵ်း။ မၢင်ပွၵ်ႈသမ်ႉ ၶႂ်ႈလႆႈမျၢၵ်ႈၵတ်ႉ ဢၢတ်ႇသီႇယွမ်းလုပ်ႈၼႃႈ ပၢၵ်ႇဝႃႈယွၼ်းပေႃႈယွၼ်းမႄႈ ဢမ်ႇမႅင်ႇသဵင်ႁွင်ႉငူၵ်ႉငူၵ်ႉ။ ပၢႆးသမ်ႉတုၵ်ႉ ၶႂ်ႈယွၼ်းထႅင်ႈတၢင်း သိူဝ်ပွတ်းၼႃႈ သိၼ်ၼႃႈပွတ်းၼႃႈ လႅၼ်ၵျွၵ်ႉ ၵႃႈယွၵ်ႇ တီႈၸွမ်းမႃးၵျူဝ်း ႁဵတ်းႁႂ်ႈမႃႁုၼ်ႉၸွမ်းမႃးလင် ႁဵတ်းႁႂ်ႈမႃႁုၼ်ႉၸွမ်းလင်ၼၼ်ႉၼႄႇၼေႃႈ။ တၢင်းႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႈႁူမ်ႇသိူဝ်ႈ။ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ၊ တၢင်းလၵ်းလူမ်ႉၸဝ်ႈၵုၼ်း တၢင်းသုၼ်ႇလူမ်ႉၸဝ်ႈသႅင်၊ တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး၊ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ၊ တၢင်းၼွၵ်ႈႁၢမ်ႈယွၵ်းယွၵ်း ပႃႇၼႂ်ဢွၵ်ႇငိုၼ်းမၢၵ်ႈ၊ တၢင်းလၢတ်ႈဢမ်ႇႁူမ်ႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇယႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇယႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈဝႃႈ လႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းၼွင်ႉမွၵ်ႇလၢတ်ႈ ဝႃႈမၢဝ်ႇႁၢတ်ႇ ၼုမ်ႇၵူၼ်းၸၢႆးႁဝ်း ၸႂ်ၼမ်ၼင်ႇၵၼ်မူတ်းယဝ်ႉ သမ်ႉၵႆႉမေႃၵဝ် ဢဝ်ၽူႈယိင်းၸဵမ် မိူၼ်ၼင်ႇၽီၽၢႆ ႁူဝ်ၸႂ်ၽူႈၸၢႆးၼႆၵေႃႈၼႃႇဝႃႈ ထွမ်ႇၵႂၢမ်းသူၼွင်ႉၼၼ်ႉလၢတ်ႈ သမ်ႉပေႃးဝူၼ်ႉႁၼ် ၶၼ်ၽူႈၸၢႆးတူဝ် ၵူၺ်းၼွင်ႉဢွၼ်ႇဢိူၺ်း ဢီႇတူၺ်းထိုင်မၢဝ်ႇပီႈၸၢႆးဢၼ် ယူႇၸမ်ႁၵ်ႉၼွင်ႉၵူႈဝၼ်း ႁႂ်ႈတၼ်းဝူၼ်ႉလွင်ႈ တႃႇတေမီးထႅင်ႈ သိုပ်ႇၸႂ်ႁၵ်ႉပႅင်း ၸဝ်ႈၼႂ်ၶမ်ႈလႅင်း တၢင်းႁၵ်ႉသူင်ႇယိုၼ်ႈ ၸိုင်ၼွင်ႉဢမ်ႇၶိုၼ်းႁူႉထိုင် ပၢႆႈၼႄသႂ်ႇၶိုၼ်း ဝႃႈၵူၼ်းၸႂ်ၼမ် ယႃႇပေဢဝ်ၸႂ် တႅၵ်ႇၼိူင်းၵူၼ်းတင်းမိူင်းၼႃႈ သင်ဝႃႈဢမ်ႇပဵင်းပေႃးၸႂ် ၸွႆႈမွၵ်ႇဢၼ်လႂ် ပီႈတေၶိုၼ်းမႄး ဢၼ်ပီႈ ႁၵ်ႉၼၢင်း ဢမ်ႇၸႂ်ႈၵွပ်ႈတၢင်းႁၢင်ႈလီၽၢႆႇၼွၵ်ႈ ၶႂ်ႈမွပ်ႈႁႂ်ႈၼွင်ႉႁူႉထိုင် ၵွပ်ႈဢၼ်ႁၵ်ႉႁိုင် ၸင်ႇၶိုင်တၢင်းမႃး ယွၼ်းႁႂ်ႈပွင်ႇၸႂ် တေႁၵ်ႉၽႂ် ဢမ်ႇၸႂ်ႈတၢင်းလဵၼ်ႈ ႁူဝ်ၸႂ်ဢမ်ႇမေႃႁဵတ်းၵဵင်း ယဝ်ႉယွၵ်ႇလဵၼ်ႈဢဝ်သဵင်ၶၢဝ်းယၢမ်း တႃႇသိုပ်ႇသဵၼ်ႈတၢင်း သေတမ်းဝၢင်းယၢင်းၸွင်ၸႂ် တွင်းဝႆႉဢမ်ႇဝႃႈၽၢႆႇလႂ် လီပဵင်းပေႃးၸႂ် ၽွမ်ႉႁူမ်ႈတၢင်းႁၵ်ႉ။ ယႃႇပေဢဝ်ၸႂ် တႅၵ်ႇၼိူင်းၵူၼ်းတင်းမိူင်းၼႃႈ သင်ဝႃႈဢမ်ႇပဵင်းပေႃးၸႂ် ၸွႆႈမွၵ်ႇဢၼ်လႂ် ပီႈတေၶိုၼ်းမႄး ဢၼ်ပီႈႁၵ်ႉၼၢင်း ဢမ်ႇၸႂ်ႈၵွပ်ႈတၢင်းႁၢင်ႈလီၽၢႆႇၼွၵ်ႈ ၶႂ်ႈမွပ်ႈႁႂ်ႈၼွင်ႉႁူႉထိုင် ၵွပ်ႈဢၼ်ႁၵ်ႉႁိုင် ၸင်ႇၶိုင်တၢင်းမႃး ယွၼ်းႁႂ်ႈပွင်ႇၸႂ် တေႁၵ်ႉၽႂ် ဢမ်ႇၸႂ်ႈတၢင်းလဵၼ်ႈ ႁူဝ်ၸႂ်ဢမ်ႇမေႃႁဵတ်းၵဵင်း ယဝ်ႉယွၵ်ႇလဵၼ်ႈဢဝ်သဵင်ၶၢဝ်းယၢမ်း တႃႇသိုပ်ႇသဵၼ်ႈတၢင်း သေတမ်းဝၢင်းယၢင်းၸွင်ၸႂ် တွင်းဝႆႉဢမ်ႇဝႃႈၽၢႆႇလႂ် လီပဵင်းပေႃးၸႂ် ၽွမ်ႉႁူမ်ႈတၢင်းႁၵ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈမႃး ႁူပ်ႉထူပ်းထိုင်ၺႃးၵၼ် တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉတေႃႇၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ယွၼ်းၶျေႃႉယွမ်း ဢယွႆႇဢယွႃႇသၢၵ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၶႃႈ။ ပီႈၼွင်ႉႁဝ်းၶႃႈ ဢဝ်ၸႂ်လုၵ်ႈလၢင်းလုၵ်ႈလၢၼ် ၸုပ်ႈလုၵ်ႈၸုပ်ႈလၢၼ် ပီႈၼွင်ႉတႆးႁဝ်းၶႃႈၼေႃႈ ၵူႈဝၼ်းဝၼ်းၵေႃႈ လႆႈထွမ်ႇ ၸိူဝ်းၸႃႉပဵၼ်ၸုပ်ႈသႅၼ်း ပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်းၵၼ်ယဝ်ႉ။ မိူဝ်ႈၼႆႉၵေႃႈ ၶျေႃႉယွမ်းလူတ်းလူင်းမႃးဢိတ်းၼိုင်ႈ ဢယွႆႇဢယွႃႇသၢၵ်ႈ ဢဝ်ၸုပ်ႈလုၵ်ႈၸုပ်ႈလၢၼ် ပိုတ်ႇၽုၺ်ႇလွင်ႈမူၼ်ႈတူၼ်ႈၸႂ်ပၼ်ၶႃႈ။ ၶၢဝ်းၼႃႇလီႇၵွင်မွင်းယၢမ်းမႅတ်ႈမႃး ၵႂၢမ်းတႆးပၢၼ်ၵဝ်ႇၵေႃႈ ၸႅၵ်ႇၶိူဝ်းတႆး ယဝ်ႉၵေႃႈ ၸၢႆးသၢင်ႇသူႉ ပီႈၼွင်ႉႁဝ်းၶႃႈၼေႃႈ လွင်ႈမူၼ်ႈတူၼ်ႈၸႂ်ပၼ်သေလႄႈ လႆႈယိၼ်းသဵင်ၵွင်သဵင်မွင်း ၵွင်ၵူၼ်းယၢဝ်းတႆးႁဝ်းၶႃႈသေလႄႈ တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်းမႃး ၼမ်ႉၵႂၢမ်းပုၵ်ႉတီႈၼိုင်ႈ လွင်ႈမူၼ်ႈတူၼ်ႈၸႂ်ပၼ် ၼင်ႇႁိုဝ်ၼႃႈႁိူၼ်းတႃယေး မၢဝ်ႇသၢဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈမေႃႁၵ်ႉပႅင်းတေႃႇၵၼ်သေလႄႈ မေႃၶျေႃႉယွမ်း မေႃမီးတၢင်းၶႅၼ်ႇလူင်ႉလႅၼ်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၼႃႈႁိူၼ်းတႃယေး ပဵၼ်ၶိင်းသထေးၼၢႆးသထေး ၽူဝ်မေးႁၵ်ႉၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ မၢၵ်ႈမီးတူဝ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵၢမ်ႇ ၼႃႈႁိူၼ်းတႃယေး ၸီးပွႆးယေး ဢုၵ်ႉၸႃႇပိၵ်ႉၸေး ႁိူင်းပိုင်ႈသႂ်ၶိုၼ်ႈယႂ်ႇ တူဝ်တွၼ်းမၼ်ႈၵိုမ်းၵႂႃႇၼႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၸၢႆးသႅင်မိူင်းၶႃႈ ယႃႇတႅၵ်ႇၼိူင်း ၵူၼ်းတၢင်းမိူင်း ၼၼ်ႉၶႃႈယဝ်ႉၼေႃႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ်ၶႃႈ တေမေႃႁၵ်ႉၵၼ်ပႅင်းၵၼ် ဢမ်ႇႁဵတ်းၶီႈတႄႉႁဵတ်းတႃႉ ဢမ်ႇၶီႈတွၵ်ႇၶီႈတမ်တေႃႇၵၼ် ၶႅၼ်းတေႃႈ မေႃဢုပ်ႇမေႃလၢတ်ႈတေႃႇၵၼ် သူပ်းမေႃဢႃႇၼႃႇ မေႃယုမ်ႉၶုၵ်း ၸႂ်လႆႈၶႆႈၸႂ်ထိုင် မိူဝ်ႈတိုၵ်ႉၸိူဝ်းၵၼ်မႂ်ႇမႂ်ႇ မိူဝ်ႈတိုၵ်ႉယၵ်ႉတူၺ်းၵၼ်ၼႃႇ မိူဝ်ႈၼင်ႇတေၸိူမ်သႂ်ႇၵၼ်လႆႈၼႃႇ မၢဝ်ႇသၢဝ်တိုၵ်ႉႁၵ်ႉၵၼ်ၼႃႇ ပီႈၼွင်ႉႁဝ်းၶႃႈ မိူဝ်ႈတိုၵ်ႉၸိူဝ်းၵၼ်ၼႆႉ ဢလူဝ်း ဢီႈသင်ၵေႃႈပၼ်လႆႈသဵင်ႈဢႃႈ မီးၼႃႈလီထွတ်ႈၼႃႈလီပၼ်ၶႃႈ မီးသၢႆၶေႃးထွတ်ႈသၢႆၶေႃး သွႆးၵျူဝ်းပၼ်လႆႈသဵင်ႈဢႃႈ။ ၼၼ်ႉၵွပ်ႈပိူဝ်ႈဝႃႈ ၵိလေႇသႃႇတၼ်ႇႁႃႇ ပၢၼ်ပဵၼ်ၵူၼ်း မီးၵူႈၵေႃႉ ယူႇတီႈဝႃႈၽႂ်လႂ် တေႁၢမ်ႈသီးလႆႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵုမ်ႇၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃႉ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ပႃးၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ မၢၵ်ႇႁူဝ်ၸႂ်ၼၼ်ႉ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၵၢႆႇပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်တႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၼေႃႈ။ တွၼ်ႈတႃႇတၢင်းလႅင်း ၾဵတ်ႉပုၵ်ႉ တႆးထႆး ၶႅၼ်းတေႃႈ ၼဵၵ်းတီႈတိတ်းတၢမ်းၼၼ်ႉဢေႃႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တႆးၵေႃႉတႆးသေ မၼ်းတဵမ်ယဝ်ႉၼေႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉ ပႃးၸိုဝ်ႈဝႃႈ ပၢၼ်ၵဝ်ႇၼၼ်ႉၶႃႈ ၼဵၵ်းတီႈၸွမ်းတိတ်းတၢမ်းၼၼ်ႉၶႃႈ။ ၼင်ႇႁိုဝ်ႁဝ်းၶႃႈ တေၸွႆႈၵၼ်ၽၢၵ်ႇၽင်ဝႆႉ ပဵၼ်ၽွၼ်းလီတႃႇ ၸိူဝ်ႉၶိူဝ်းႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈ။ ပႅၵ်ႉသမ်ႉဝႃႈ မွင်တီႈမွင်တၢင်း ပိူၼ်ႈၵေႃႈၶတ်းၸႂ် ႁုပ်ႈသိမ်းပႅတ်ႈယူႇတိၵ်းတိၵ်း သေတႃႉၼႆၵေႃႈ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တိ တေတူဝ်တွင်း လိၵ်ႈလၢႆးတႆးႁဝ်း ၽိင်ႈထုင်း တၢင်းႁၢင်ႈလီပၢႆးမွၼ်း လွင်ႈၵျွၵ်ႉလွင်ႈၵႃႈ ၵႃႈၼူၵ်ႉၵႃႈတူဝ် မီးထႅင်ႈတင်းၼမ် ပီႈၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ယႃႇပေႁႂ်ႈမၼ်းဝဝ်း ယႃႇပေႁႂ်ႈမၼ်းမွင် တူၵ်းထွင်ႇဝၢၼ်ႈမိူင်းလႂ်။ ႁဝ်းၶႃႈ ၽၢတ်ႇဝၢၼ်ႈယၢၼ်မိူင်းမႃး သေတႃႉၼႆၵေႃႈ ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီၶိူဝ်းတႆး တီႈလႆႈဢဝ်ၸပ်းၵၼ်ဝႆႉ တင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ဢၼ်ဝႃႈၼၼ်ႉၵေႃႈ လိူၼ်ၸဵင် တၢၼ်ႇလီႁဵတ်းဢီႈသင် လိူၼ်ၵမ် လိူၼ် 3 တေႃႇပေႃးထိုင်လိူၼ် 12 ၽိင်ႈထုင်း တၢင်းႁၢင်ႈလီၶိူဝ်းတႆး လီၶိုင်ပွင်လွင်ႈလႂ် ႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ။ ယႃႇပေၵွင်ႈလင်ပႅတ်ႈ ဝိၼ်ႇဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်း တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၸိူဝ်း ၸႃႉလႆႈတေႃႉငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး ၸိူဝ်းၸႃႉလႆႈသိုဝ်ႉသႅင်သိုဝ်ႉၶမ်း လႆႈသိုဝ်ႉလူတ်ႉလႃးၵႃးၶီႇၵၼ် ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႆႈပၢတ်ႇလႆႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႇတႆႈ မိူဝ်ႈၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 19 လိူၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၶဝ်ႈမႃးၵေႃႈ ပဵၼ်လိူၼ် 10 လွင်ႈ 2 ၶမ်ႈ လိူၼ် 10 ၶႃႈ ပဵၼ်လိူၼ်ၵူပ်ႉဢေႃႈ။ ပေႃးပဵၼ်လိူၼ် 10 ပွင်ႇဝႃႈ တိုၵ်ႉယူႇၼႂ်းဝႃႉ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ ထီႉ 2 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ ၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ ထီႉ 2 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃး တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ၼႂ်းဝၼ်းမိူဝ်ႈၼႆႉၼေႃႈ ၽီၵိၼ်မႃဢေႃႈ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉပႃး ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉသိုဝ်ႉသတ်းလဵင်ႉလႆႈလီဢေႃႈ။ ငိူင်ႉဝႄႈမႃမဵဝ်းလဵဝ်ၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းယီႈလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃႇ လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၵွပ်ႈပိူဝ်ႈဝႃႈ ပေႃးၸမ်တေထၢပ်ႈ ၸမ်တေပၢတ်ႇ ၵဵပ်းလုၵ်ႈၵဵပ်းႁူၺ်ႇ ၵေႃႈတႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သီႇၵျႃႇ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ မိူဝ်ႈၼႆႉ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ ၺႃးလၢႆတိၼ်လၢႆမိုဝ်း ၵေႃႈပွင်ႇဝႃႈ ၽူႈလႂ်ၸဝ်ႈလႂ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈမိူဝ်ႈၼႆႉ တေမီးၵူၼ်းၸွႆႈထႅမ်တင်းၼမ် လၢႆတိၼ်လၢႆမိုဝ်း ၼၼ်ႉၼေႃႈ မၼ်းတေႁဵတ်းႁႂ်ႈႁဝ်းၸဵဝ်းယဝ်ႉ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်း မိူဝ်ႈၼႆႉလႆႈလီၶႃႈ ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ မေႃသေႃႇသူၼ်း မေႃႁၢမ်ႈသီးတူဝ်ၸဝ်ႈၵဝ်ႇ ဢွၼ်ႁူဝ်ထူဝ်းတၢင်းၼႃႈႁိူၼ်း ၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၵႂႃႇဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉသူးတွင်းတိူင်ႇၶႃႈ ပဵၼ်ဝၼ်းၵုင်ႇသျႃႇ ၵျႃႇသပတေး ဝၼ်းၽတ်းတီႈ 19 ပဵၼ်ၼင်ႇပၢတ်ႈ 19 ထႅင်ႈ ၶႅမ်ႉၼႃႇၶႃႈ။ မိူဝ်ႈၼႆႉသူးတွင်းတိူင်ႇ တေႃႇၼႃႈတီႈၼၢင်းၽိူၵ်ႇႁၢင်ႈၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူႈၵႆႈတႆႈ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်ၵေႃႈ မိူဝ်ႈၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ လႆႈၵႂႃႇပူႇၸေႃႇတီႈၼၢင်းၽိူၵ်ႇႁၢင်ႈၶၢဝ် ၶွင်တႄႉတႄႉၵၼ်ၶႃႈ တီႈၼၼ်ႈတီႈၼႆႈသႅင်ႇ ၼႂ်းၵၢတ်ႇသႅင်ႇ ၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ။ ပေႃးႁဝ်းၶႃႈတေပူႇၸေႃႇတီႈၵျွင်း မီးႁႂ်ႈပူႇၸေႃႇၵူႈၵႆႈတီႈလဵဝ်ၶႃႈ ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ တေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ လုၵ်းတၢင်းၼႂ်းသုတ်းၼေႃႈ မီးႁႃႈလုၵ်းၶႃႈ ၼိုင်ႈ သွင် သၢမ် သီႇ ႁႃႈ လုၵ်းတၢင်းၼႂ်း လုၵ်းတီႈႁႃႈၼၼ်ႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 10 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မီးဝၼ်းမိူဝ်ႈၼႆႉၼေႃႈ။ ၵျႃႇသပတေး ဝၼ်းၽတ်းတီႈ 19 လိူၼ် 10 လွင်ႈ 2 ၶမ်ႈ၊ ၸၼေႇ ဝၼ်းသဝ်တီႈ 21 လိူၼ် 10 လွင်ႈ 4 ၶမ်ႈ၊ တၼင်းလႃႇ ဝၼ်းၸၼ်တီႈ 23 လိူၼ် 10 လွင်ႈ 6 ၶမ်ႈ၊ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း။ ဝၼ်းဢင်းၵႃး ဝၼ်းၵၢၼ်းတီႈ 24 လိူၼ် 10 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ။ ၵျႃႇသပတေး ဝၼ်းၽတ်းတီႈ 26 လိူၼ် 10 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ်တီႈ 28 လိူၼ် 10 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ။ တၼင်းလႃႇ ဝၼ်းၸၼ်တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဢၼ်ၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 လွင်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 10 တေၵႂႃႇလပ်းႁူပ်ႉထူပ်းထိုင်ၺႃး ပွၵ်ႈတႃႁူ ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ ပဵၼ်လိူၼ် 10 လပ်း။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈ တီႈမၼ်းတေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇဝုၼ်ႇပုၼ်ႈၽွၼ်း တႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း တၢင်းမၢၵ်ႈမီး ၸီးပွႃးယေး ၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး သိုဝ်ႉၶၢႆ လွင်ႈတၢင်းမၢၵ်ႈမီး ၸီးပွႃးယေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးလုၵ်ႈလၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆး တူၺ်းၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးတႃႇတေ တေႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ၽိင်ႈထုင်းတၢင်းႁၢင်ႈလီ လွင်ႈလႂ်ၵေႃႈယဝ်ႉ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ။ ၵူၺ်းၼႃႇဝႃႈ လိူၼ်လပ်းၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ သၢႆႈၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ ပၢႆပေႃးလိူၼ် 10 ၼႆႉ ပိူၼ်ႈၵေႃႈတေသၢႆႈၶူၼ်ႁူဝ်လူင်းၵႄႈမႄႈၼမ်ႉ ၼႂ်းဝၼ်းလိူၼ် 10 လပ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈတေလႄႇၵၼ်သၢႆႈၶူၼ်ႁူဝ်ပႅတ်ႈ။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈ တေမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈၵေႃႈ တေမီးလိူၼ်လပ်း။ လိူၼ်လပ်းမႃး ဢီႈသင်တီႈႁဝ်းမီးတၢင်းၼႃႈလူဝ်ႇ တီႈမၼ်းယၢမ်ႈၸပ်းတူဝ်ၸပ်းၸႂ် ၸပ်းပၢႆးဝူၼ်ႉၶွင်ႁဝ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တီႈလႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ၵူၼ်းႁဝ်း တီႈႁဝ်းၼႃႈလူဝ်ႇ ၼင်ႇႁိုဝ်တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းမိူင်းၶူင်းၵၢင် ပဵၼ်ပုၼ်ႈၽွၼ်းလီၸိူဝ်ႉၸႃႉ လႄႈ ၵျၢင်ႉၵမ်ၼပ်ႉယမ်တိုဝ်းၵမ်မႃး ၵႃႈၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ လုၵ်ႈလၢၼ်ပီႈၼွင်ႉတႆး ၽူႈလႂ်ၵျၢင်ႉလီၵမ်လီႁဵတ်းမႃးယူႇတႃႇသေႇ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းမိူဝ်ႈလဵဝ်ၵေႃႈ ပဵၼ်ဢၼ်ယူႇလီမၢၵ်ႈမီးမဝ်ႇၵႃး တၢင်းၵဵဝ်ႇၸႃးၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်းသေလႄႈ ဢမ်ႇလႆႈၶိုၼ်ႈမႃးတုၵ်ႉၶယၢပ်ႇၵိၼ်းယုပ်ႈယွမ်း ၵွပ်ႈပိူဝ်ႈဝႃႈ ၽေးၶဵၼ်ဢၼ်ႇတရႄႇယေႃးၵႃႇတၢင်းၽၢၼ် လုၵ်ႈလၢၼ်ၵေႃႈဢမ်ႇလႆႈၸပ်းမႃး ဢမ်ႇလႆႈၶၢၼ်ၸႂ် ဢမ်ႇလႆႈၸပ်းယေႃးၵႃႇၼႃႇ လႆႈပဵၼ်တၵႃႇလီတၵႃႇမျၢတ်ႈ လႆႈလူႇလႆႈတၢၼ်း လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၼၼ်ႉယဝ်ႉ။ လိူၼ် 10 တေၵႂႃႇလပ်းဝၼ်းထီႉ 2 ၶႃႈၼႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပီမႃႉၵမ်ႇ ဝၼ်းမႃႉၵမ်ႇ ၽူႈမီးၼမ်ႉၵမ်ႇ ၵျူဝ်ႇၸတႃႇ ဝႃႇသၼႃႇဢူၼ်ပိူဝ်ႉ ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီး ၵမ်ႇၸတႃႇဝႃႇသၼႃႇတေႁိူင်းပိူင်းသႂ်ၵႂႃႇၼႃႈ ဢၼ်လႂ်တီႈႁဝ်းၶႃႈဢမ်ႇၼႃႇလူဝ်ႇ ႁႂ်ႈမၼ်းလပ်းၵႂႃႇသဵင်ႈသဵင်ႈ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် တီႈတေတႆႈပႅတ်ႈၵၼ် ၼႂ်းဝၼ်းပုတ်ႉတႁူး ဝၼ်းပုတ်ႉထီႉ 2 ၼႂ်းလိူၼ်ႁူဝ်တၢင်းၼႃႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈတႅင် မႄႈလိမ်း ပုၵ်ႈၸေႃႇၵူဝ်းၵႆႇလႆႈတီႈမႄႈတႅင်ၶႃႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ပီႈၼွင်ႉတၢင်းပၢင်ၵမ်ႉၵေႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတေႃႉမိူင်းထႃး ယုၵ်ႉတူဝ်ယေႃးၶိင်း ပႃးၵၼ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ၼႆႉ ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈၶႃႈ။ မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း။ ပီၼႆႉ ၵၢမ်ႇၸတႃႇဝႃႇသၼႃႇမႃးလီၼႃႇ ၼႂ်းပီၵေႃးၸႃႇ 1386 ၶု ပီၼၵႃး ငူးယႂ်ႇၼႆႉၶႃႈ။ ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တၼင်းၼူၺ်ႇ ဝၼ်းတိတ်ႉ ၵူပ်ႉၵူႈၼႆႉၼေႃႈ တီႈတေလႆႈမီးတၢင်းၽင်သတိၵေႃႈ ဢၢင်ႇၵႃႇလႄႈ ၸၼေႇၶႃႈ။ သဝ်လႄႈၵၢၼ်း ၵၢၼ်းလႄႈသဝ် ပီႈၼွင်ႉႁဝ်းၶႃႈ။ သွင်ဝၼ်းၼႆႉ သတိပႃး ၵူၺ်းၼႃႇ ၼမ်ၵၢမ်ႇဢူၼ်ပိူဝ်ႉၼႃႇၼၼ်ႉၵေႃႈ ၵူၼ်းလုၵ်ႈဝၼ်းသွၵ်ႉၵျႃႇ ပဵၼ်ဝၼ်းမႃႉၶမ်း ၼႂ်းပီ 1386 ၶု ပီၼၵႃး ငူးယႂ်ႇ ပီၵေႃးၸႃႇၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵျႃႇသပတေးလႄႈ တၼင်းၼူၺ်ႇ ပဵၼ်ၽူႈမီးၵၢမ်ႇလီၼႃႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းတေသိုဝ်ႉလူတ်ႉလႃးၵႃးၶီႇၼႄႇ ႁဵတ်းႁၢင်ႈႁဵတ်းၽၢင် တႃးသီႁိူၼ်းသီယေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်းၼႄႇ။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ် ငိူင်ႉဝႄႈသီလမ် ငိူင်ႉဝႄႈသီၵမ်ႇထဝ်ႈ ငိူင်ႉဝႄႈသီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်သိမ်းငိုၼ်းၶမ်းဝႆႉ ၼမ်လိူင်ႇလႆႈ။ ၼႆႉသမ်ႉလႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ဢမ်ႇသိုင်ႇၵိၼ်သိမ်းၵိၼ်တေႃႇၵၼ် ၸႃႉၸိူဝ်းၼႆႉ ၽႄၵၼ်ၵိၼ်ၵၼ်ၼုင်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ဢၼ်ၼႆႉ ၵူၼ်းၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်လူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်းၶႃႈ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇဝႃႇၸႃႇ ၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီ မင်ႇၵလႃႇလီ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉမီးတၢင်းသတ်ႉထႃႇ ဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလႆႈၵမ် လႆႈၼပ်ႉယမ်ၸွမ်းၵၼ်မႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်း ပဵၼ်ပုၼ်ႈၽွၼ်းလီ တေႃႇပီႈၼွင်ႉတႆးႁဝ်းၼႆလႄႈ ယွၼ်းသေႃႉသူၼ်း ပိုၼ်ၽႄႈပျႃးၼႄ ႁႂ်ႈပီႈၼွင်ႉတႆး လႆႈၵျၢင်ႉလီၵမ်လီ လႆႈမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ်ယဝ်ႉ ဢမ်ႇႁႂ်ႈလႆႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်းသႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇ သေလႄႈ ၵၢပ်ႈပၢၼ်ၵူၼ်း ႁႂ်ႈလႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင် ႁႂ်ႈလႆႈႁပ်ႉၶၢမ်ႇၸႂ်ႉၸၢမ်း ၸၢတ်ႈၼႆႉၸၢတ်ႈၼႃႈ ၸွမ်းၵၼ်ၵႂႃႇၼႃႈ ပဵၼ်ၽွၼ်းလီၼႃႇၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ လွမ်မူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်း ၼၢင်းဢိၼ်ႇၶမ်း ထႅင်ႈပုၵ်ႈၼိုင်ႈၶႃႈ။ 7 ဝၼ်း တီႈၸႂ်ထိုင်ၶႃႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေမီးတၢင်းႁၵ်ႉတၢင်းပႅင်းတေႃႇၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ်ၵေႃႈ ဢမ်ႇလီၸင်းလီၸၢၼ်ႇတေႃႇၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝၼ်းသၼ်ႇ ဢမ်ႇႁၼ်သူၼွၼ်းဢမ်ႇလပ်း ၼပ်ႉပေႃးထိုင်ဝၼ်းၵၢၼ်ၵႂႃႇယဝ်ႉ။ ဝၼ်းပုတ်ႉ သႂ်ႇၼၢင်းမိူၼ်တႄႉၶႃႈ၊ ဝၼ်းၽတ်းၼႆႉ တႄႉၶတ်းၸႂ်ႁၵ်ႉၸၢႆးယဝ်ႉ။ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း၊ ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ်၊ ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ၊ မိူဝ်ႈလႂ်ၸၢႆး တေပဵၼ်ၸူးႁၵ်ႉၼွင်ႉဢိတ်း ႁူဝ်ၸႂ်ၼၢင်း လႆႈႁၵ်ႉသူၵိၼ်မႃးႁိုဝ်။ ဝၼ်းသၼ်ႇ ဢမ်ႇႁၼ်သူၼွၼ်းဢမ်ႇလပ်း ၼပ်ႉပေႃးထိုင်ဝၼ်းၵၢၼ်ၵႂႃႇယဝ်ႉ။ ဝၼ်းပုတ်ႉ သႂ်ႇၼၢင်းမိူၼ်တႄႉၶႃႈ၊ ဝၼ်းၽတ်းၼႆႉ တႄႉၶတ်းၸႂ်ႁၵ်ႉၸၢႆးယဝ်ႉ။ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း၊ ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ်၊ ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ၊ မိူဝ်ႈလႂ်ၸၢႆး တေပဵၼ်ၸူးႁၵ်ႉၼွင်ႉဢိတ်း ႁူဝ်ၸႂ်ၼၢင်း လႆႈႁၵ်ႉသူၵိၼ်မႃးႁိုဝ်။ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း၊ ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ်၊ ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ၊ မိူဝ်ႈလႂ်ၸၢႆး တေပဵၼ်ၸူးႁၵ်ႉၼွင်ႉဢိတ်း ႁူဝ်ၸႂ်ၼၢင်း ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ပႅၵ်ႇသမ်ႉဝႃႈ ႁဝ်းၶႃႈၼၼ်ႉ မီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢၼ်ႇလႂ်သေတႃႉၼႆၵေႃႈ မီးယႃႈယႃလီၵေႃႈယဝ်ႉ ယႃႈၽွင်ယႃႈတႅင်ႈၵေႃႈယဝ်ႉ မီးၶူဝ်းလဵင်းႁၢင်ႈလီၵေႃႈယဝ်ႉ ဢဝ်သိမ်းသိူင်ႇဝႆႉၼႂ်းတိုၵ်း ဢမ်ႇလိူၵ်ႈတႃႇတီႈတေဢဝ်မႃးၸႂ်ႉမႃးၵိၼ်မႃးၼုင်ႈ မႃးတိုဝ်းမႃးၵမ် မႃးၵျၢင်ႉမႃးၵမ် ပိုၼ်ၽႄႈပျႃးၼႄပၼ်ၵၼ် ဢမ်ႇမီးၽႂ်လႆႈသိုပ်ႇသၢၼ်တိုဝ်းၵမ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမၼ်း လႆႈလူႉသုမ်းသုတ်းသဵင်ႈၵႂႃႇ ႁဝ်းလႆႈပဵၼ်တဝ်ႈပဵၼ်ထၢၼ်ႇၵႂႃႇပႅတ်ႈ ၵမ်းလိုၼ်းသုတ်းၵေႃႈ ၸႃႉၸိူဝ်းၼႆႉၵေႃႈ လႆႈလူႉႁၢႆတၢႆၸွမ်းႁဝ်းၵႂႃႇ ႁူင်ႁၢႆၵႂႃႇၸွမ်းႁဝ်းၵႂႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းမိူဝ်ႈၼႆႉၵေႃႈ ယွၼ်းၶျေႃႉယွမ်း ဢယွႆႇဢယွႆႇ ဢသၢၵ်ႈလူင်းမႃးသေလႄႈ ယွၼ်းၸၵ်းၸၼ်ဢဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸုပ်ႈလုၵ်ႈၸုပ်ႈလၢၼ် လႆႈဢဝ်ၽိင်ႈထုင်းတၢင်းႁၢင်ႈလီ တၢင်းၶႅၼ်ႇလူင်ႉလႅၼ်ႇ ၶွင်လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ မႃးပိုၼ်ၽႄႈ ၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးဢေႃႈၼေႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ။ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၶႃႈ။ ၽယွင်းလႄႈ လပ်းၽွႆး မိူဝ်းထိုင်ယဝ်ႉၶႃႈ တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းတိူၼ်းယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင်ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆႉၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေၶၢႆႉတီႈယူႇတီႈၵိၼ်တီႈသဝ်း ဝၼ်းမိူဝ်ႈၼႆႉၵေႃႈ လႆႈၶၢႆႉၵၼ်ၸွမ်းၼႃႈၵၢၼ်ၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈၼိုင်ႈယဝ်ႉယဝ်ႉ တေၵႂႃႇလူင်းၼႃႈၵၢၼ်မႂ်ႇထႅင်ႈ ပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢႆႉၵၼ်ၵႂႃႇယူႇတီႈမႂ်ႇၵေႃႈ ယႃႇပေလိုမ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႃႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ တေဢဝ်ၼႆႉၵႂႃႇၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 21 လိူၼ် 10 လွင်ႈ 4 ၶမ်ႈ လွင်ႈၶၢႆႉတီႈယူႇတီႈၵိၼ် သုတ်းႁႃၵၼ်ၸႃႉၸိူဝ်းၼႆႉၼေႃႈ။ ၵႂႃႇလူင်းၼႃႈၵၢၼ်မႂ်ႇၸႃႉၸိူဝ်းၼႆႉ။ ၵူၺ်းၼႃႇ တၼင်းလႃႇ ဝၼ်းၸၼ် တီႈ 23 လိူၼ် 10 လွင်ႈ 6 ၶမ်ႈၼၼ်ႉ ဢမ်ႇလီသုတ်းၶၢႆႉႁႃၵၼ်။ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း ၵူၼ်းလႄႈၵူၼ်း ဢမ်ႇလီၶၢႆႉႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၶၢႆႉလႆႈလူင်းၼႃႈၵၢၼ်မႂ်ႇလႆႈထႅင်ႈ မီးဢၢင်ႇၵႃႇ ဝၼ်းၵၢၼ်းတီႈ 24 ၼႂ်းဝၼ်းလိူၼ် 10 လွင်ႈ 7 ၶမ်ႈ ဝၼ်းၽိတ်ႉ ၵျႃႇသပတေး ဝၼ်းၽတ်းတီႈ 26 10 လွင်ႈ 9 ၶမ်ႈ ၸၼေႇ ဝၼ်းသဝ်တီႈ 28 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ တၼင်းလႃႇ ဝၼ်းၸၼ်တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢၼ်ၼႆႉ ၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်း လုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽၢတ်ႇ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽၢတ်ႇ ၼႃႈၵဵတ်ႉၵႃး တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းလႄႈ တီႈႁိူၼ်းၶွင်မႄႈထဝ်ႈယူင်ႇၵေႃႈလႆႈၶႃႈ။ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵႂႃႇပုၵ်ႈၸေႃႇတီႈလႂ်ယဝ်ႉ ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇၺႃး ၼင်ႇသၼ်ႇတႃႉၵၢင်ၸႂ် မီးတၢင်းၵဵဝ်ႇၸႃး ၶႂ်ႈၼပ်ႉယမ်ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ ၵေႃႈၽိတ်ႈမွၵ်ႇလၢတ်ႈတၢင်းမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ လႆႈမွၵ်ႇလၢတ်ႈပၼ်တီႈႁဝ်းၶႃႈ ၵႂႃႇပုၵ်ႈၸေႃႇၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းဝဵင်းၶုၼ်ယူမ်းမေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းသပ်းလႅင်းၼႄပၼ် ၸဝ်ႈသၢင်ႇၸဝ်ႈၸၢင်းမႂ်ႇ ၸဝ်ႈသၢင်ႇၸဝ်ႈၸၢင်း တီႈလႆႈတွင်ႈထၢမ်ၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ပဵၼ်သၢင်ႇပဵၼ်ၸၢင်း ဢၼ်ဝႃႈၼၼ်ႉ ပိူၼ်ႈတေလႆႈမီးသၢင်းပႅင်ႇ ယဝ်ႉၵေႃႈ မီးၶႃႇပၢၼ်းၼေႃႈ။ မၢၵ်ႇၶႃႇပၢၼ်းၵေႃႈ တီႈႁဝ်းမတ်ႉဢႅဝ်ႁဝ်းၼၼ်ႉၼႃႇ၊ ယဝ်ႉၵေႃႈ တေလႆႈမီးသိူဝ်ႈ၊ ယဝ်ႉၵေႃႈ တေလႆႈမီးသၢင်ႇၵၢၼ်း။ ဢၼ်ၼႆႉ တႃဝုၼ်ပုၼ်ႈၽွၼ်းႁဝ်းၶႃႈ တေဢွၵ်ႇၵၢၼ်ဢွၵ်ႇၵျွင်းၵႂႃႇတၢင်းၼွၵ်ႈၼႆႉ ဢမ်ႇလႆႈႁဵတ်းၵၢၼ်ၼႆႉ ၸႃႉၸိူဝ်းၼႆႉ ႁဝ်းတေႁေႃး ပိူၼ်ႈတေမႃးလူႇၶဝ်ႈသွမ်းၽၵ်းသွမ်းဝႃႈ မႃးလူႇၶူဝ်းလူႇဝႃႇ ၸႃႉၸိူဝ်းၼႆႉ လွင်ႈၵၢၼ်ႁဵတ်းႁၢင်ႈႁဵတ်းၽၢင် ၸဝ်ႈသၢင်ႇၸဝ်ႈၸၢင်း ဢယေးယႂ်ႇၼႃႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇလႆႈႁဵတ်းႁၢင်ႈႁဵတ်းၽၢင် ဢမ်ႇလႆႈၼုင်ႈႁႂ်ႈမၼ်းၸေႉၸုင်ႇ ဢမ်ႇပဵၼ်ပုၼ်ႈၽွၼ်းလီ တင်းတူဝ်ႁဝ်းလႄႈ တင်းတၵႃႇတီႈလႆႈမႃးလူႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼႆႉ တီႈလႆႈတွင်ႈထၢမ်ၵေႃႈမႃးၵေႃႈ ၵူၼ်းလမ်ၵေႃႈ ထၢမ်မႃးတင်းၼမ်။ ၵွပ်ႈပိူဝ်ႈဝႃႈ လႆႈၵႂႃႇႁူပ်ႉထူပ်းထိုၵ်ႇၺႃး မွင်တီႈမွင်တၢင်း ဢူဝ်ႈ ႁဝ်းၵႂႃႇၵျွင်း ႁဝ်းၵႂႃႇလူႇၶူဝ်းလူႇ မုၼ်ၸဝ်ႈ သၢင်ႇၵၢၼ်းၵေႃႈဢမ်ႇသႂ်ႇ သိူဝ်ႈၵေႃႈဢမ်ႇၼုင်ႈ တေမႃးႁေႃးပၼ်ႁဝ်းဝႃႈ ၼၼ်ႉလူး ၸဝ်ႈတၵႃႇၵေႃႈ တၢင်းသတ်ႉထႃႇမၼ်းၵေႃႈ ယုပ်ႈယွမ်းဢႃႈ။ ပေႃးပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်သၢင်ႇပဵၼ်ၸၢင်း ပဵၼ်ၸဝ်ႈသြႃႇ ပဵၼ်သြႃႇသမႃး ႁၢင်ႈၽၢင်ၵၢၼ်ႁဵတ်းၶိူင်ႈ ႁၢင်ႈၶိူင်ႈ တေလႆႈၸေႉၸုင်ႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် မၼ်းတေပဵၼ်ပုၼ်ႈၽွၼ်းလီ တင်းသြႃႇတၵႃႇ တင်းတပႄး မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေႁေႃး တေမႅတ်ႉတႃႇ မင်ႇၵလႃႇ ၶျႃႉသိၵ်ႉၶႃႇ ပိၼ်ႇၸသီႇလ ႁႃႈပႃး ဢုပေႃးသထသီႇလ ပႅတ်ႇပႃးၵေႃႈယဝ်ႉ တေမင်ႇၵလႃႇပၼ် ပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း လူႇၶူဝ်းလူႇၵေႃႈယဝ်ႉ သၢင်ႇပႅင်ႇၵေႃႈ တေလႆႈၼုင်ႈႁႂ်ႈလီလီ မၢၵ်ႇၶႃႇပၢၼ်း ၼုင်ႈႁႂ်ႈလီလီ သိူဝ်ႈၼုင်ႈႁႂ်ႈလီလီ သၢင်ႇၵၢၼ်း ၼုင်ႈႁႂ်ႈလီလီ ယဝ်ႉၵေႃႈ တီႈၼင်ႈႁဝ်းၼၼ်ႉ တေလႆႈၼင်ႈၼိူဝ်ၵူႇၼိူဝ်ၶႃႇပၢၼ်း တီႈမၼ်းသုင်သေတၵႃႇ ယဝ်ႉၵေႃႈ ၸင်ႇၵွႆႈမင်ႇၵလႃႇႁေႃးပၼ်တၵႃႇ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈ ႁဝ်းယူႇၼႂ်းလူၵ်ႈလေႃးၵုတ်ႉတရ ယူႇၼႂ်းသႃႇသၼႃႇ တီႈမၼ်းတႅတ်ႈတေႃးလီ တႃႇႁဝ်းတေလုတ်းပူၼ်ႉ တင်းသွင်ပႃႈသွင်ၽၢႆႇ ၼၼ်ႉၶႃႈယဝ်ႉ။ ဢမ်ႇၸႂ်ႈဝႃႈ မႃးၼႆႉ ၵႃႈၼႆႉၵေႃႈလႆႈ ႁဵတ်းၼင်ႇႁိုဝ်ၵေႃႈလႆႈ ဢဝ်ၵႂၢမ်းလေႃးၽ တူဝ်ၸဝ်ႈၵဝ်ႇပဵၼ်ယႂ်ႇဝႃႈ ၼၼ်ႉမၼ်းပဵၼ်ပုၼ်ႈၽွၼ်းလီ တင်းၵေႃႉတီႈလူႇလႄႈ ၵေႃႉတီႈမႅတ်ႉတႃႇႁေႃးပၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပဵၼ်ၸရေးႁေႃးလိၵ်ႈၼႆႉ ၸရေးတႅမ်ႈလိၵ်ႈၼႆႉ ဢမ်ႇၸႂ်ႈဝႃႈ လႃႈလီတႅမ်ႈလႆႈလူး ဢမ်ႇၸႂ်ႈဝႃႈ ၵႂႃႇတႅမ်ႈယူႇတီႈႁူဝ်ၶိုၼ်ႈလႂ် တိၼ်ၶိုၼ်ႈလႂ် ၼႂ်းႁူဝ်ၽီၽိုၼ်းၽီၽႆး ဢမ်ႇၸႂ်ႈၶႃႈ။ ပိူၼ်ႈတေလႆႈႁဵတ်းႁၢင်ႈႁဵတ်းၽၢင် ႁပ်ႉၶၢမ်ႇတူင်ႉသုင်းသွင်ႇဝႆႈၽြႃး ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး လင်ႇၵႃႇၵပ်ႉပျႃႇ သုရသတိ မၼ်းၸင်ႇၵွႆႈပေႃႇမႃး ၸင်ႇၵွႆႈတႅမ်ႈဢွၵ်ႇမႃး ပဵၼ်လိၵ်ႈၼႂ်းပပ်ႉလႆႈ တေႁေႃးပိူၼ်ႈၵေႃႈတေလႆႈ မီးၶူင်ႇမီးၽိူၼ် ယဝ်ႉၵေႃႈတေလႆႈသၢၼ်ၽယၼ်ႇၸမၢတ်ႈ ဢဝ်မႃးႁႄႉၵင်ႈ မီးတူၼ်ႈၵူၺ်ႈတူၼ်ႈဢွႆႈ ယဝ်ႉၵေႃႈမီးၽႃႈၵင်ႈ ယူႇတၢင်းပၢၼ်ၼိူဝ်သေလႄႈ ပိူၼ်ႈၸင်ႇၵွႆႈႁေႃးလႆႈ တေလႆႈႁဵတ်းႁၢင်ႈႁဵတ်းၽၢင် ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ ၸင်ႇၵွႆႈဢဝ်တြႃးၼၼ်ႉမႃးႁေႃး ၼႄပၼ်ၵူၼ်းဢမျႃးတင်းၼမ် ၽွၼ်းလီမၼ်းၸင်ႇၵွႆႈၵိူတ်ႇ။ ဢမ်ႇၸႂ်ႈလႆႈဝႃႈ ၵေႃႈၼုင်ႈၶူဝ်းလဵင်ႉႁင်ၵေႃႈလႆႈ ၽၵ်းပႅမ်းႁေ ၽၵ်းမိတ်ႈၽၵ်းလႅဝ်းႁေ တေမႃးႁေႃးတြႃး မၼ်းဢမ်ႇၸႂ်ႈလၢႆးပိူၼ်ႈ ပဵၼ်ၼင်ႇၼႆၶႃႈ။ ဢၼ်ၼႆႉ လွင်ႈႁဵတ်းႁၢင်ႈႁဵတ်းၽၢင် ၼႂ်းသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၵၢၼ်ၵႂႃႇပွႆး တီႈမၼ်းပဵၼ်မင်ႇၵလႃႇၼႆႉ ပိူၼ်ႈပုၵ်းႁိူၼ်းမႂ်ႇဝႃႈ ၶိုၼ်ႈႁိူၼ်းမႂ်ႇဝႃႈ လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပိူၼ်ႈတေၼႃႈႁိူၼ်းတႃယေးဝႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း တီႈမၼ်းဝဝ်း တီႈမၼ်းမွင် တီႈမၼ်းပဵၼ်သီလမ် ပိူၼ်ႈလႄႇၵၼ်ၶႃႈၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵေႃႈ ၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီလႅင် သီတီႈမၼ်းႁိူင်းပိူင်းသႂ် ပဵၼ်မင်ႇၵလႃႇ တႃႇတူဝ်ႁဝ်းလႄႈ တႃႇၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ယဝ်ႉပၢႆပေႃးႁဝ်းၵႂႃႇၸႂ်းၵူၼ်းယူႇလီၼႆၵေႃႈ ပိူၼ်ႈလႄႇၵၼ် ၼုင်ႈၶူဝ်းလဵင်းသီလမ် သီမၼ်းဝဝ်း သီမၼ်းမွင်ၼၼ်ႉ ၵႂႃႇၸႂ်းႁႃၵေႃႉတီႈပိုၵ်းတိုၵ်းၶၢၼ်ၸႂ်ယူႇ ႁူင်းယႃသေႇယုင်ႇ ႁူပ်ႉထူပ်းၽေးၼႆႉ ပဵၼ်ယေႃးၵႃႇၼႃႇၼႄႇ ပိူၼ်ႈလႄႇၵၼ် ပိူၼ်ႈႁႂ်ႈၼုင်ႈၶူဝ်းလဵင်းတီႈမၼ်းႁိူင်းပိူင်းသႂ် ၵႂႃႇၸႂ်းႁႃပိူၼ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ပေႃးပဵၼ်ပွႆးမႃႇသႃႇ ပၢင်သွမ်း ပိူၼ်ႈၵေႃႈလႄႇၵၼ်ၼုင်ႈၶူဝ်းလဵင်း တီႈမၼ်းပဵၼ်သီၶၢဝ် သီၶွင်ႇ သီၶဵဝ် သီလႅင် ပိူၼ်ႈလႄႇၵၼ် ပိူၼ်ႈလႄႇၵၼ်ၵေႃႈ သီလမ်ၼႄႇ သီၶၢဝ်ၼႄႇ သီမူၼ်ႇၼႄႇ မူၼ်ႇထဝ်ႈမူၼ်ႇၼုမ်ႇၼႄႇ ဢၼ်ၼႆႉ ၼႂ်းပၢင်ပွႆးတီႈမၼ်းပဵၼ်ဢမင်ႇၵလႃႇ သပ်းလႅင်းၼႄပၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈဝႃႈ တေပဵၼ်ပုၼ်ႈၽွၼ်းလီ တၢင်းယဵၼ်ႇငႄႈ ၶွင်ၸိူဝ်ႉၶိူဝ်းတႆးႁဝ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် သျႄးပၼ်ၼမ်ၼမ်ၶႃႈ။ လေႃႇမူၼ်ႈတူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၼေႃႈ။ ယွၼ်းၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင် ၼွင်ႉႁွမ်ၼုတ်ႈၶႃႈ ၼွင်ႉၶၢမ်ႇဝေႇတၢင်း မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပႅတ်ႈၼၢင်း ၵွပ်ႈပိူဝ်ႈၼၢင်း ပဵၼ်ၵူၼ်းတုၵ်ႉၵူၼ်းၽၢၼ် ၸၢႆးပီႈဢိူၺ်း ၼၢင်းၶၢမ်ႇပဵၼ်ၵေႃႉသုင် ဢမ်ႇသွၼ်လွင်ႈၽိတ်း ဝူတ်ႈဝဵၼ်းၼၢင်းႁဵတ်းပဵၼ်လႄႈ မိူဝ်းၼႃႈ ယွၼ်းႁႂ်ႈသူႁၵ်ႉၵၼ် ၼွင်ႉၶၢမ်ႇလူၺ်ႈတၢင်း ႁၵ်ႉၵၼ်မၼ်ႈၵိုမ်း ပဵၼ်ႁေႃႁိူၼ်း ယူႇသဝ်းႁူမ်ႈလူၺ်ႈၵၼ် ၸႂ်ၼၢင်း ႁၵ်ႉၸၢႆးဝႆႉတၢၼ်ႇႁိုဝ်ၵေႃႈ ၵေႃႈႁူႉတိုၼ်း တေလႆႈၽၢတ်ႇ ၶွပ်ႈၸႂ်ၶၵ်ႉၼႃႇ ၸႂ်ၼွင်ႉဢမ်ႇၶၢတ်ႇၵေႃႈ ၶိုၼ်းတွၼ်းၼိုင်ႈ။ ၸဵပ်းတႄႉယဝ်ႉ ဝၼ်းလင် မိူဝ်ႈပူၼ်ႉမႃး ဢမ်ႇထၢင်ႇဝႃႈၸၢႆး တေဢၢၼ်းၵဝ်လဵၼ်ႈယွၵ်ႇလၢႆ ယၢမ်းၼႆႉ ၸၢႆးပီႈၽႄတၢင်းၵႂႃႇ တူၺ်းႁၼ်ၼိုင်ႈ ၸင်ႇပွႆႇပႅတ်ႈၼၢင်း ၵွပ်ႈပိူဝ်ႈၼၢင်း ပဵၼ်ၵူၼ်းတုၵ်ႉၵူၼ်းၽၢၼ် ၸၢႆးပီႈဢိူၺ်း ၼၢင်းၶၢမ်ႇပဵၼ်ၵေႃႉသုင် ဢမ်ႇသွၼ်လွင်ႈၽိတ်း ဝူတ်ႈဝဵၼ်းၼၢင်းႁဵတ်းပဵၼ်လႄႈ မိူဝ်းၼႃႈ ယွၼ်းႁႂ်ႈသူႁၵ်ႉၵၼ် ၼွင်ႉၶၢမ်ႇလူၺ်ႈတၢင်း ႁၵ်ႉၵၼ်မၼ်ႈၵိုမ်း ပဵၼ်ႁေႃႁိူၼ်း ယူႇသဝ်းႁူမ်ႈလူၺ်ႈၵၼ် ၸႂ်ၼၢင်း ႁၵ်ႉၸၢႆးဝႆႉတၢၼ်ႇႁိုဝ်ၵေႃႈ ၵေႃႈႁူႉတိုၼ်း တေလႆႈၽၢတ်ႇ ၵွပ်ႈပိူဝ်ႈႁၵ်ႉၼႃႇ ၸႂ်ၼွင်ႉဢမ်ႇၶၢတ်ႇၵေႃႈ ၶိုၼ်းတွၼ်းၼိုင်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း မိူဝ်ႈပုၵ်ႈတေၵႂႃႇ ပုၵ်ႈၸွမ်မႃးဝႆႉ ပေႃးၸေးလေး ပၢတ်ႇပူၼ်ႉမႃးလႆႈၼမ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းလမ်းပၢင်းၼႆႉ ၵႂၢင်ႈယႂ်ႇတၢၼ်ႇလႂ် ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလီ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈပုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉ ၼႆၵႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 10 လွင် 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၶိၼ်းသေတႃႉၼႆၵေႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ၵွပ်ႈပိူဝ်ႈလိူၼ် 10 ပဵၼ်လိူၼ်မႃႉၶၢမ်ႇၵုၼ်း သွၵ်ႉၵျႃႇလႄႈ ပုတ်ႉတႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မိူဝ်ႈၽုၵ်ႈၼႆႉ ပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင်ႇၵႄႈၵၢင် ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ၶွင်တႄႉတႄႉ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတၢင်းၼႂ်းသုတ်းၶႃႈ။ တီႈဝဵင်းၵုမ်ၵၢမ်ၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း မဝ်းၵႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႈပၢတ်ႈၼိုင်ႈပႃး ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတေၼႃႈႁိူၼ်းတႃယေး ၼၢင်းယိင်းၵေႃႈ ဢမ်ႇလီတေၸႃႉၵႂႃႇၶိုၼ်ႈပႂ်ႉပိူၼ်ႈ ဢမ်ႇလီတေၸႃႉတေႃႉၵူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး မၼ်းပဵၼ်ၼႂ်းဝႃႇပႃး ၵမ်းလိုၼ်းသုတ်း ၼၢင်းယိင်းၼၼ်ႉၼေႃႈ တေလႆႈၶၢၼ်ၸႂ် ပိူၼ်ႈတေပေႉၵိၼ်ႁဝ်းၼေႃႈ။ ၵၢၼ်ပၢၼ်ပဵၼ်ၼၢင်းယိင်း ၶႂ်ႈႁဵတ်းႁၢင်ႈႁဵတ်းၽၢင် ၶႂ်ႈလႆႈၼုင်ႈၶူဝ်းလဵင်း ၶႂ်ႈလႆႈၼုင်ႈၶူဝ်းလဵင်းလီ ၶႂ်ႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ဢမ်ႇလႆႈဢႃႈ။ ပေႃးၺႃးဝၼ်းဝၼ်း ၼၢင်းယိင်းငိူဝ်ႈမႃးပဵၼ်မေးၼႆႉ ၼၼ်ႉၼႃႇ ႁဝ်းၵေႃႈတုၵ်ႉၶယူႇ တေႃႇၸူဝ်ႈတေႃႇပၢၼ်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ မင်ႇၵလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ သိုဝ်ႉသတ်းလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ၵူၺ်းၼႃႇ ၸိူဝ်းၸႃႉၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႂႆႇတႆႈ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃးၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ်မိူင်းၶႄႇ ပူႇၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းမိူင်းတူၼ်မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ဢၼ်ၼႆႉတၢင်းမိူင်းတႆး ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ၽၢတ်ႇလႂ်ၽိတ်းပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂႆႇ ပူႇၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယီႈလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၶဝ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်း တေဢမ်ႇၽိတ်းၽြႃးတြႃးသင်ႇၶႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ႁူပ်ႉထူပ်းထိုၵ်ႇၺႃးယဝ်ႉ တဵမ်ထူၼ်ႈၸေး ၸုင်ၶိုၼ်ႈယႂ်ႇမၢၵ်ႈမီး ယႃႇပေလႆႈၶိုၼ်းမႃးတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သြႃႇမႃႇ မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။